ၵူၵေႃႉၵူၵူၼ်း ႁႂ်ႈပေႃးလႆႈလူၼ်ႉလႄႈသိူဝ်း မိူဝ်ႈႁဝ်းၶႃႈမိူဝ်းဝႃႈၼႆၵႂႃႇ သူၸဝ်ႈၼႆၵႂႃႇ ၸိုင်ႁႂ်ႈပေႃးလႆႈၵႂႃႇၸိုင်ၶႃႈ မႃးၶႃႈသေၵမ်း မႃးၶႃႈၸဝ်ႈသေၵမ်း။ လွင်ႈမႃးတီႈလူင်ၼႆႉ တေသိုပ်ႇမႃးၼႂ်းပီႈၶုၼ်သီႇရိလၢတ်ႈ ထုၼ်းဝၼ်း လႄႈၵေႃႈ ပဵၼ်ၼႂ်းပီႈၼႃႈ ၵွပ်ႈပိူဝ်ႈလူဝ်ႇၽၢၼ်ဝႃႈ ၵွပ်ႈပိူဝ်ႈလူဝ်ႇၽၢၼ်လူင်ၽၢၼ်ဝၼ်းၼႃႈ ပီႈၶုၼ်သီႇရိလၢတ်ႈ ထုၼ်းၶၢမ်ႈလႄႈ ၽၢၵ်ႇဝႆႉပၼ်ၼႂ်းပီႈၼႃႈၼေႃႈ။ ဢၼ်ၶမ်ႈၶိုၼ်းၼႃႈၼႆႉၼႆႉ ၵေႃႈသႂ်ႇၶႃႈ ယွၼ်းႁႂ်ႈတွၼ်ႈၵႂၢင်ႈ မင်ႇၵလႃႇ ၵမ်းၼိုင်ႈသွင်ၵမ်း။ တူၺ်းဢႃႈ လိူဝ်ၶမ်ႈမႃးၵေႃႈ ပဵၼ်ပီႈၶုၼ်သီႇရိယႃႇ သၢင်ႈပွတ်းထုင်ႉ လိၼ်ၵႂၢင်ႈ မိူင်းၶူၺ်ဢႃႇၵႃႇၼႃႇ လွင်ႈဢဵၼ်လွင်ႈဢၢၼ်း ႁႂ်ႈသုင်ဢႃႇယႃႇ ပၼ်ၶႃႈၼေႃႈ ပီႈႁဝ်းဝႃႈ။ ပေႃးဝႃႈ တီႈလူၼ်ႉၼႆႉတႄႉ ပီႈၶုၼ်သီႇရိ ႁူၺ်ႈၵၢၼ်ၼႂ်းဝၼ်းၼႃႇ သပဵၼ်ႇၸဝ်ႈၼေႃႈ သူၸဝ်ႈပွင်ၵၢၼ်ၼႂ်းထမ်းတြႃးၶႃႈၼႃႇ ႁဵတ်းၼႃႇပႃႇၵၢၼ်ၼႃႇလႄႈ ၵွႆးၵွႆးၶႃႈ ၸိုင်ႁႂ်ႈပေႃးလႆႈၵႂၢင်ႈယၢၼ် တီႈလွႆလွင်ႈတၢင်း တုၵ်ႉတၢင်း မႆႈယႃႇမီးၼႃႇၼေႃႈ ပီႈၶုၼ်သီႇရိ ထုင်ႉပွတ်းႁူၺ်ႈၵၢၼ်ၼႃႇ မီးယႃႇယႃႇမီး မီးယႃႇသဵင်ႈ ပီႈၼွင်ႉ။ တူၺ်းယႃႇလူးၼေႃႈ ပီႈၶုၼ်သီႇရိ လၢတ်ႈထုၼ်းၵေႃႈ ပဵၼ်ပီႈမီးၼႃႇလီႁၵ်ႉသႃႇ ပေႃးဝႃႈပွႆးၼႃႈမႃးၼႆႉ သူၸဝ်ႈပွင်တင်ႈပွႆးတင်ႈလမ်း ၵူႈယၢမ်းၵူႈယၢမ်း မႃးၼႆႉၵေႃႈ ပီႈႁႅင်းလိူင် မုၵ်ႉၸုမ်ႇမႃး မူႇမႃးၵၼ် ၽိတ်းပၢႆးမွၼ်း။ ဝၢင်းဝႃႈ တီႈလူၼ်ႉၼႆႉ တေၵႂႃႇပိူဝ်ႈၵိင်ႇဢႃႇၶႃႇၼႃႇလီ ၸဝ်ႈပဵၼ်ၸဝ်ႈႁဝ်းၶဝ် ဝႆႉၼႃႇၼေႃႈ ပီႈၶုၼ်သီႇရိ ၸဝ်ႈပဵၼ်ၸဝ်ႈၼေႃႈ ဢၼ်တွၼ်ႈၸၢႆးၶႃႈၼႆႉၵေႃႈ တေလႆႈယွၼ်းၼႂ်းတၵ်ႉယွၼ်း သင်ႇသူၸဝ်ႈသေလႄႈ မိူဝ်ႈၼွၼ်း။ တူၺ်းဢႃႈ လူဝ်ႇၸႂ်ဢႃႈၶႃႈ ယွၼ်းဢႃႈၶႂၢင်ႉဢႃႈလၢင်ႉဢႃႈ ၵူႈၸဝ်ႈၵူႈတူၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းဢႃႈ ၵူႈယိင်းၵူႈၸၢႆးဢႃႈ ႁႂ်ႈပေႃးလႆႈလူၼ်ႉလႄႈသိူဝ်း မိူဝ်ႈႁဝ်းၶႃႈမိူဝ်ႈဝႃးၼႆႉၵေႃႈ သူၸဝ်ႈၼႆႉၵေႃႈ ၸင်ႇႁႂ်ႈပေႃးလႆႈသိူဝ်း ၸႂ်ပျေႃႇ တီႈၵိၼ်တီႈသဝၼ်ၶႃႈ မၼ်းၵေႃႈပဵၼ်ပီႈပဵၼ်ၼွင်ႉႁဝ်း သင်ဝႃႈ တီႈလူၼ်ႉၼႆႉ တီႈၼွၵ်ႈ တီႈၼွၵ်ႈၶႃႈ ၶေႃတင်းၼမ်တင်းလၢႆ ၸဝ်ႈၼႃႈ ၽူႈဝၢၼ်ႈၸွၼ်ႈတႃႇၶဝ် ၼႂ်းဝႆႉၸွၼ်ႈၼႆႉ ၶႃႈတေၵူတ်ႉၼႃႈ ပေႃးၶႃႈယဝ်ႉၼႃႈ ၵူတ်ႉၼႃႈ သဵင်တေႃႇယေႃႈ ဝႆႉၶႃႈၼႆႉၵႂႃႇ ၶႃႈၵႂၢင်ႈ မိူဝ်ႈတေလႆႈၵႂၢင်ႈ ၽၢၼ်ႇယၢၼ် ပီႈယၢၼ်ဝႃႈ ႁေႃၶမ်း ၵႆႇၼႆႉၵေႃႈ တူၺ်းယႃႇလူႇၼႃႇၼႃႇ သူသႃႇတၢင်းဢႃႇ သဵင်ဢၼ်ဝႃႈ လူတ်ႉၼႃႈၶၢင်ႈ ပၼ်မုၵ်ႉသုမ်ႇမႃး သႃႇသႅင် ၵူႈၵေႃႉၵူႈၵူၼ်းၶႃႈၼႃႇ သၽႂ်မိူဝ်ႈတေလႆႈၵႂၢင်ႈ ၽၢတ်ႇၵၼ်ၶိုၼ်း ၵႃႈယဝ်ႉတေႃႇၵၼ်။ ဢၼ်လႂ်ဢၼ်ၼႆႉ တေၽႄႈသဵင်ႈဝႃႈ ဝႃႈၼေႃႈ ပွၼ်ႈလႄႈယၢၼ်ၼႃႇ ၽၢတ်ႇတီႈငႃးၶႃႈဝႃႈ တွၼ်ႈတႃႇတီႈၼႂ်းဝတ်ႉလွင်ႈ ၸဝ်ႈပဵၼ်ၸဝ်ႈႁဝ်းၶႃႈ တီႈၼႆႈၼႆႉၵႂႃႇ မိူဝ်ႈသၢင်ႈႁဵတ်းၼႃႈၵၢၼ်ၼႃႈငၢၼ်း ဝႃႈၼႆၵႂႃႇ ၸိုင်ႁႂ်ႈၵႂႃႇလႆႈပဵၼ်သထေး ၼႃႇမေးယႃႇလွင်ႈ ၸဝ်ႈမီး တူၺ်းယႃႇ တူၺ်းယႃႇ မိူဝ်ႈၶိုၼ်းၼႃႈၼႆႉ ၸၢႆးၶႃႈယွၼ်းဢႃႈ ၶႂၢင်ႉဢႃႈလၢင်ႉဢႃႈ ၸဝ်ႈၶူး ၸဝ်ႈဝႃး ၸဝ်ႈၵၢၼ် ၸဝ်ႈၸွင်ႇ ႁူမ်ႈပႃး ၸဝ်ႈၽွႆ ၸဝ်ႈလၢပ်ႈ မႃးယဝ်ႉသေ ၸွင်ႇသေ ၸၢႆးၶႃႈၼႆႉၵေႃႈ ၸူမ်းမႃး ၸူမ်းမႃးတႄႉ ၽွင်းမိူဝ်ႈမႃး ႁွင်ႉၵႂႃႇမႃး တွၼ်ႈၵႂႃႇမႃး ၸၢႆးၶႃႈတေလီဝႃႈ ၸၢႆးဢႃႈၶႃႈလူၼ်ႉ သင်ႇတေလီဝႃႈ။ ၶႃႈယဝ်ႉ ၶႃႈယဝ်ႉ။ ၶႃႈ မႂ်ႇသုင်သေလႄႈ ၼပ်ႉယမ် ဝႆႈသႃ ထိုင် ၵူႈၸဝ်ႈ ၵူႈတူၼ် ၵူႈပႃး ၸဝ်ႈၶူး ပိၺ်ႇၺႃႇၼၼ်ႇတ ႁဝ်းၶႃႈလႄႈသင် ႁူမ်ႈပႃးၽူႈ ၼုမ်ႇမီးၼုမ်ႇ ႁူမ်ႈပႃး ပေႃႈဢွၵ်ႇမႄႈဢွၵ်ႇၶဝ် တင်းမူတ်းတင်းသဵင်ႈၼႆႉ ၼႂ်းယၢမ်းၶမ်ႈၶိုၼ်းၼႆႉ ဢၼ်ႁဝ်းၶႃႈ ပီႈၼွင်ႉ မူႇဝဵင်းသႅင်တႆး ပၢႆးမွၼ်းတႆးမွၵ်ႇ သေႁဝ်းၶႃႈ လႆႈမႃးပျေႃႇမူၼ်ႈ တွၼ်ႈၸႂ်ပၼ် ပီႈၼွင်ႉၶဝ် တင်းမူတ်းတင်းသဵင်ႈၼႆႉၵေႃႈ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈ တီႈႁိူင်းတီႈၵိူင်း ပဵၼ်တီႈလိူင်ႇလိူင်ႇ သမ်ႉလႆႈ ပိူင်လႆႈ မူၼ်ႈလႆႈ ၸိုင်ၶႅၼ်းတေႃႈ လူတ်းဝၢင်းၶႂၢင်းထွႆလႄႈ ပွႆႇဝၢင်းၶႂၢင်းၽၢပ်ႇ ပၼ်ႁဝ်းၶႃႈ တင်းသဵင်ႈသေၵမ်း ၼႂ်းတီႈၵၼ်ၼေႃႈ။ မႂ်ႇသုင် တင်းမူတ်းတင်းသဵင်ႈၶႃႈ။ ၶႅပ်းတိၼ် ၶႅပ်းတိၼ် ၸဝ်ႈမီးလႃႇ။ ဢေႃႈၶႃႈ မႂ်ႇသုင်။